မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 24 လိူၼ်ထူၼ်ႈ 3 ပီ 2025 ႁူဝ်ၶမ်ႈ 5 မူင်း ႁူပ်ႉထူပ်းတင်းၶႃႈႁဝ်းထႅင်ႈၶႃႈၼႃႈ။ ၶၢဝ်ႇႁူဝ်ၶမ်ႈႁဝ်းၶႃႈၼႆႉ ၼမ်ဝႆႉဢိတ်းၶႃႈၼႃႈ ယွၼ်ႉၼၼ်လႄႈ ႁဝ်းၶႃႈၵႂႃႇဝႆးဝႆးၶႃႈၼေႃႈ။ ဢၼ်ၼႆႉ လုၵ်ႉတီႈ ရွှေပြည်မြေ News Agency တၢင်ႇဝႆႉၶႃႈၼႃႈ။ တီႈၼမ်ႉၶမ်းၼႆႉၶႃႈ မိူဝ်ႈဝၼ်းထီႉ 22 ပူၼ်ႉမႃး ယၢမ်းဝၢႆးဝၼ်း 3 မူင်းၶိုင်ႈ မၢၵ်ႇႁဵပ်းတူၵ်းမႃးႁႅင်းႁႅင်းၼႆႉၶႃႈၼႃႈ ႁဵတ်းႁႂ်ႈ ႁိူၼ်းပီႈၼွင်ႉၵူၼ်းဝၢၼ်ႈ လူႉလႅဝ်ၵႂႃႇလၢႆလင်ၼႆႉၶႃႈၼႃႈ။ ဢၼ်မုင်းမၼ်းၶႃႈၼႃႈ လဵၵ်းၽိူၵ်ႇမၼ်း ႁဵၵ်ႇမၼ်းၶႃႈၼႃႈ။ ၶႂ်ႈဝႃႈတင်းဝၢၼ်ႈၼႆႉၶႃႈၼႃႈ ၽၢႆႇမၢၼ်ႈၼႆႉ ၶဝ်တႅမ်ႈဝႆႉဝႃႈ တူၼ်ႈပုၵ်ႉၼႆႉ ဢၢပ်ႈတေပဵၼ်ဝၢၼ်ႈတူၼ်ႈပုတ်ႉႁႃႉမူႇၼႃႈ တီႈၼမ်ႉၶမ်းၼႆႉၶႃႈ။ လင်ႁိူၼ်းမီးမွၵ်ႈ 70 လင်ၼႆႉၶႃႈၼႃႈ။ ဢၼ်ၼႆႉ ၶႂ်ႈဝႃႈတင်းဝၢၼ်ႈၼႆႉၶႃႈၼႃႈ ႁဵၵ်ႇ ပၼ်ဢၼ်မုင်းမၼ်းၶႃႈၼႃႈ ႁဵၵ်ႇလႄႈ လဵၵ်းၽိူၵ်ႇ ၵမ်ႈၽွင်ႈႁွင်ႉဝႃႈလဵၵ်းၽိူၵ်ႇ တၢင်းႁဝ်းတႄႉႁွင်ႉဝႃႈႁဵၵ်ႇၼႃႈ ႁဵၵ်ႇမၼ်းပွင်ႇၵႂႃႇၼႆႉၶႃႈၼႃႈ။ ယွၼ်ႉပိူဝ်ႈမၢၵ်ႇႁဵပ်းၼႆႉမၼ်း လုၵ်ႈယႂ်ႇႁဵၵ်ႇၵေႃႈ တူၵ်းလူင်းမႃးႁႅင်းၼႆႉၶႃႈ။ ႁဵတ်းႁႂ်ႈႁိူၼ်းယေးလူႉလႅဝ်ၵႂႃႇတင်းၼမ်ၼႆႉၶႃႈၼႃႈ။ ယဝ်ႉၵေႃႈ ႁဵတ်းႁႂ်ႈထႅင်ႈဝၢၼ်ႈၼိုင်ႈၶႃႈၼႃႈ ၸိုဝ်ႈႁွင်ႉဝႃႈ ဝၢၼ်ႈၵွင်းၼႆႉၶႃႈ ၼၼ်ႉမီး 30 လင်ၼႆႉၶႃႈၼႃႈ။ ယဝ်ႉၵေႃႈ မီးထႅင်ႈၸႄႈလူင် ဝၢၼ်ႈၸႄႈလူင် မီးထႅင်ႈ 160 လင်ၼႆႉၶႃႈၼႃႈ။ သွင်ဝၢၼ်ႈၼႆႉၵေႃႈ တိူဝ်ႉလူႉလႅဝ်ၵႂႃႇ ၼမ်ၵျႃႉၼႆႉၶႃႈၼႃႈ။ ဢၼ်ၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 22 ၶႃႈၼႃႈ ဝၢႆးဝၼ်း 3 မူင်းၶိုင်ႈ တီႈၸႄႈဝဵင်းၼမ်ႉၶမ်းၼႆႉၶႃႈ။ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈ တၢင်ႇဝႆႉမိူဝ်ႈၵႆႈၼႆႉၶႃႈၼႃႈ။ ၸုမ်းၵူၼ်းၼုမ်ႇတႆး 17 ၸုမ်း ႁူမ်ႈၵၼ်တုၵ်းယွၼ်း ႁႂ်ႈဢဝ်လွင်ႈၽူႈမီးတၢင်းၽိတ်း ၵဵဝ်ႇလူၺ်ႈလွင်ႈၶႃႈႁႅမ်တၢႆ ၸဝ်ႈတူၼ်ၶူးထမ်ႇမသႃႇရ လႄႈ တၵႃႇၸၢႆးပီးၼၼ်ႉ ႁႂ်ႈၽဵင်ႇပဵင်း ပဵၼ်ထမ်းဝႃႈၼႆ။ ဝၼ်းထီႉ 23 လိူၼ်ထူၼ်ႈ 3 ပီ 2025 ၼႆႉ ယူႇတီႈၸုမ်းၵူၼ်းၼုမ်ႇတႆး 17 ၸုမ်းသေ ဢွၵ်ႇၶေႃႈပိုၼ်ၽၢဝ်ႇ ႁႂ်ႈဢဝ်လွင်ႈတၢင်းၽိတ်းပၼ်ၼႂ်းတပ်ႉသိုၵ်းပျႃး သၢႆသိုၵ်းပျႃးၼၼ်ႉၼႃႇ သၢႆသိုၵ်းၽိုင်ႈ ဢၼ်ပဵၼ်တပ်ႉၵႅတ်ႇၶႄၵူၼ်းမိူင်းၼၼ်ႉ ယွၼ်ႉၶဝ်ယွမ်းႁပ်ႉဝႃႈ လႆႈၶႃႈႁႅမ်တၢႆ ၸဝ်ႈတူၼ်ၶူးထမ်ႇမသႃႇရ ႁွင်ႉ ဢူးသိၼ်းပဵင်ႇ လႄႈ တၵႃႇၸၢႆးပီး တီႈဝၢၼ်ႈဢုမ်ႇတိုင်း ဝဵင်းၽၢႆၶုၼ် ၸိုင်ႈတႆးပွတ်းၸၢၼ်း မိူဝ်ႈဝၼ်းထီႉ 4 ပူၼ်ႉမႃးၼၼ်ႉဝႃႈၼႆ။ ၽူႈၶၢၼ်ပၢၵ်ႇ ၸုမ်းၵူၼ်းၼုမ်ႇတႆး 17 ၸုမ်း လၢတ်ႈတီႈၸုမ်းၽူႈတွႆႇႁွၵ်ႈဝႃႈ သၢႆသိုၵ်းပျႃးၼႆႉ ၶဝ်ပႆႇပိုၼ်ၽၢဝ်ႇဢွၵ်ႇမႃးပဵၼ်တၢင်းၵၢၼ် လွင်ႈၶဝ်ၶႃႈႁႅမ်တၢႆ ၸဝ်ႈၶူးလႄႈ ၸၢႆးပီးၼၼ်ႉ ၶဝ်ဝႃႈတေပိုၼ်ၽၢဝ်ႇႁူဝ်လိူၼ်ၼႃႈ ၵွၼ်ႇပႆႇထိုင်ဝၼ်းထီႉ 4 ၼႆလႄႈ လွင်ႈၶဝ်တေပိုၼ်ၽၢဝ်ႇဢွၵ်ႇမႃးၼၼ်ႉ ၶဝ်တေမီးလွင်ႈသၢၵ်ႈသေႇလၵ်းထၢၼ်သင်ၼႄၵူၼ်းမိူင်း ၶဝ်တေပၼ်တၢင်းၽိတ်းၵူၼ်းၶဝ်ၸိူင်ႉႁိုဝ် မိူဝ်ႈလဵဝ်ၼႆႉ ႁဝ်းၶႃႈၵူၼ်းမိူင်း ပႂ်ႉမုင်ႈမွင်းၶေႃႈပိုၼ်ၽၢဝ်ႇၶဝ်ယူႇ။ ႁဝ်းၶႃႈၵူၼ်းၼုမ်ႇတႄႉ တုၵ်းယွၼ်းႁႂ်ႈပဵၼ်လွင်ႈမၢၼ်ႇမႅၼ်ႈ ၽဵင်ႇပဵင်းပဵၼ်ထမ်းၶႃႈဢေႃႈ ၼႆၶႃႈၼႃႈ။ ၼႆႉၵေႃႈထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉ တီႈဝဵင်းမူႇၸေႊ မိူင်းတႆးပွတ်းႁွင်ႇၶႃႈၼႃႈ ၼႂ်ၼႆႉၶႃႈၼႃႈ မိူဝ်ႈဝၼ်းထီႉ 24 လိူၼ်မၢတ်ႉၶျ် မိူဝ်ႈၼႆႉ ၵၢင်ၼႂ် 4 မူင်းၶိုင်ႈၼႆႉၶႃႈ ႁိမ်းပွၵ်ႉၵွင်းမူးလွႆၼႆႉၶႃႈၼႃႈ မီးၼၢင်းယိင်းၵေႃႉၼိုင်ႈ တိုၵ်ႉၶပ်းလူတ်ႉၶိူင်ႈမႃးယူႇၼႆႉၶႃႈၼႃႈ ယဝ်ႉၵေႃႈမီးၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ၵူၼ်းယိပ်းၵွင်ႈၵၢင်ႇၸုမ်းၼိုင်ႈ ၶဝ်ႈမႃးႁေၵေႃႈ မႃးၺွပ်းတူဝ်မၼ်းၼၢင်းၵႂႃႇၼႆၶႃႈၼႃႈ။ ဢၼ်ၼႆႉပဵၼ်ၵႂႃႇတီႈဝဵင်းမူႇၸေႊ ၼႂ်ၼႆႉ 10 မူင်းၶိုင်ႈၼႆၶႃႈ။ ၵူၼ်းၸိူဝ်းၼၼ်ႉ သုပ်းၼႃႈသုပ်းတႃႁေၵေႃႈ ဢမ်ႇလႆႈႁၼ် ဢမ်ႇႁူႉၸၵ်းၽၢႆႇမၼ်းၶႃႈၼႃႈ။ မႃးၺွပ်းၵႂႃႇၼႆၶႃႈ ၶီႇၵႃးၶရွင်းမႃးၼႆၶႃႈၼႃႈ။ ၵူၼ်းမႃးၺွပ်းၵႂႃႇၼႆႉ မီးသၢမ်ၵေႃႉၼႆၶႃႈၼႃႈ။ မႃးၺွပ်းၵႂႃႇ ၼၢင်းယိင်းၵေႃႉတီႈၶပ်းလူတ်ႉမႃးၼၼ်ႉ ၼၢင်းယိင်းၵေႃႉၼၼ်ႉ ယူႇၼႂ်းပွၵ်ႉၵွင်းမူးလွႆၼႆၶႃႈ။ လၵ်ႉၶိုၼ်ႈၵႃးၵႂႃႇႁေၵေႃႈ ၺွပ်းၵႂႃႇၼႆၶႃႈၼႃႈ။ ဢၼ်ပိူၼ်ႈႁွင်ႉဝႃႈ ပျၢၼ်ႇပီးသွႆးၼၼ်ႉၶႃႈၼႃႈ။ ၼႆႉၵေႃႈ ႁူဝ်ၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇထႅင်ႈႁူဝ်ၼိုင်ႈၶႃႈ။ တီႈမိူင်းထႆး လႅၼ်လိၼ်ၸပ်းတင်းမိူင်းမၢၼ်ႈ တီႈမႄႈသွတ်ႇ ၸုမ်းသိုၵ်းႁၢၼ်ထႆးၶဝ် ၺွပ်းလႆႈ သတႃးလိင်ႉ 38 လုၵ်ႈ ယဝ်ႉၵေႃႈ တင်းၵူၼ်းၶႄႇၵေႃႉၼိုင်ႈၼႆၶႃႈၼႃႈ။ ၵူၼ်းမိူင်းၶႄႇၵေႃႉၼိုင်ႈ ၶိူင်ႈ သတႃးလိင်ႉ 38 လုၵ်ႈ လႄႈ ၵူၼ်းမိူင်းၶႄႇၼႆႉ ၶတ်းၸႂ်ၶၢမ်ႈတိၵ်းမႃး ၽင်ႇတၢင်းမိူင်းမၢၼ်ႈ ႁေၵေႃႈ သိုၵ်းႁၢၼ်ထႆးၶဝ် ၺွပ်းၸႅတ်ႈထၢမ် မၼ်းမီးလွင်ႈၵဵဝ်ႇၶွင်ႈၵၼ်တင်း ၵၢၼ်ၸႃးၽႅၼ်ႉ ဢၼ်ႁဵတ်းတီႈမျႃႉဝတီႇၼၼ်ႉၼႆလႄႈ ၺွပ်းမၼ်းဝႆႉႁေၵေႃႈ တေႁဵတ်းၵႂႃႇၸွမ်းပၵ်းပိူင်မိူင်းထႆးၼႆၶႃႈၼႃႈ။ ၼႆႉၵေႃႈ ႁူဝ်ၼိုင်ႈၶႃႈ။ ၼႂ်းသမ်ႉ တႃႈၶီႈလဵၵ်း News Agency ထႅင်ႈႁူဝ်ၼိုင်ႈၶႃႈၼေႃႈ။ ၶၢဝ်ႇၸႃးၽႅၼ်ႉဝႆႉၵွၼ်ႇၶႃႈၼႃႈ။ မိူဝ်ႈၼႆႉ သိုၵ်းႁၢၼ်ထႆး လႄႈ တမ်ႇရူတ်ႇထႆး ပလိၵ်ႈထႆး ၺွပ်းလႆႈၵူၼ်းဢိၼ်ႇတူဝ်ႇၼီးသျႃး 14 ၵေႃႉၼႆၶႃႈၼႃႈ၊ 14 ၵေႃႉ တင်းၵူၼ်းမႃႇလေးသျႃး ၼိုင်ႈၵေႃႉၼႆၶႃႈၼႃႈ။ လုၵ်ႉတီႈလႅၼ်လိၼ်ထႆး လုၵ်ႉတီႈ မႄႈသွတ်ႇႁေၵေႃႈ တေၶဝ်ႈၵႂႃႇၵုင်းထဵပ်ႈၼႆၶႃႈၼႃႇ ၼိူဝ်လူတ်ႉၵႃး ယဝ်ႉၵေႃႈ ထႆးၶဝ်ၺွပ်းလႆႈ မိူဝ်ႈၼႂ်ၼႆႉ 10 မူင်းၶိုင်ႈၼႆၶႃႈ။ ၸႅတ်ႈထၢမ်ၶဝ်တူၺ်းၼႆႉ ၶဝ်မီးဝႂ်ၶႃႈၼႃႇ ဝႂ်ဢၼ်ယူႇၼႂ်းမိူင်းထႆးၵေႃႈ ပူၼ်ႉဝၼ်းမၼ်းၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၺွပ်းၸုမ်းၶဝ်ဝႆႉ။ ၶဝ်ၸိူဝ်းၼႆႉ ယွမ်းႁပ်ႉဝႃႈ မူႇၸုမ်းၶဝ်ႁဵတ်းၵၢၼ်တီႈၸႃးၽႅၼ်ႉမႃး ယွၼ်ႉပိူဝ်ႈဝႃႈ တီႈဢၼ်ၶဝ်ႁဵတ်းၵၢၼ်ၼႆႉ ဢမ်ႇၸၢႆႇငိုၼ်းလိူၼ်ၶဝ် ဢမ်ႇလႆႈငိုၼ်းႁူဝ်လိူၼ်လႄႈ လႆႈဢွၵ်ႇမႃး ပၢႆႈဢွၵ်ႇမႃးၼႆၶႃႈ ဝႃႈၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ မီးထႅင်ႈႁူဝ်ၼိုင်ႈၶႃႈၼႃႇ သိုဝ်ႇၶၢဝ်ႇၽူႈတွႆႇႁွၵ်ႈ တၢင်ႇဝႆႉ သိုၵ်းၵူဝ်းၵၢင်ႉ ၶိုင်ၵႂႃႇၶုတ်းၶမ်း ၸွမ်းသၢပ်ႇၵႄႈၼမ်ႉၶူင်း ႁိမ်းဝၢၼ်ႈႁူဝ်လီႈ ၼႂ်းၸႄႈဝဵင်းၵုၼ်လူင် ၸိုင်ႈတႆးပွတ်းႁွင်ႇ ၼႂ်းၼႃႈတီႈသိုၵ်းၵူဝ်းၵၢင်ႉ ၵုမ်းၵမ်ဝႆႉ ၸူဝ်ႈၶၢဝ်းၼၼ်ႉ ၵူၼ်းဝၢၼ်ႈႁူဝ်လီႈ ဢမ်ႇၽွမ်ႉၸွမ်းသေ ႁူမ်ႈၵၼ်သၢၼ်ၶတ်းၵႂႃႇ မိူဝ်ႈၼႂ်းႁၢင်လိူၼ်မၢတ်ႉၶျ် ပီ 2025 ၼႆႉ ဢွင်ႈတီႈသိုၵ်းၵူဝ်းၵၢင်ႉ တေၶုတ်းၶမ်း ႁိမ်းသၢပ်ႇၵႄႈၼမ်ႉၶူင်းၼႆႉ ပဵၼ်ဢွင်ႈတီႈၵႄႈၼမ်ႉလၢႆၵႄႈ မႃးၶွႆႈၵၼ်သေ ပဵၼ်ဢွင်ႈတီႈၵူၼ်းမိူင်းလၢႆလၢႆတီႈ သူင်ၵၼ်ၵႂႃႇဢႅဝ်ႇယဵမ်ႈ လႄႈ ၵူၼ်းမိူင်းၼႂ်းပိုၼ်ႉတီႈ ၵူဝ်တၢင်းႁၢင်ႈလီ သၽႃႇဝလူႉၵွႆ။ ၽၢႆႇၼိုင်ႈၵေႃႈ ၵႄႈၼမ်ႉၶူင်းသၢႆၼႆႉ လမ်ႇလွင်ႈတႃႇၵူၼ်းမိူင်းၼႂ်းပိုၼ်ႉတီႈ လႄႈ ၵွပ်ႈၼႆ ၸင်ႇႁူမ်ႈၵၼ်သၢၼ်ၶတ်း ၼႆ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၽူႈတွႆႇႁွၵ်ႈၼင်ႇၼႆၶႃႈ။ ၼႆႉၵေႃႈ ၵူၼ်းမိူင်းဢွၼ်ၵၼ်သၢၼ်ၶတ်းၼႆႉၵေႃႈ ၸုမ်းၵူဝ်းၵၢင်ႉ ဢၼ်တေၶုတ်းၶမ်းၼႆႉၵေႃႈ လႆႈဝႃႈ ၵိုတ်းယင်ႉၵႂႃႇၼႆၶႃႈၼႃႇ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ။ ဢူဝ်ႈ ပႆႇယဝ်ႉ မီးထႅင်ႈႁူဝ်ၼိုင်ႈ။ သိုၵ်းမၢၼ်ႈ သွၵ်ႈတဝ်ႁႃ ၸုမ်းၸႃးၽႅၼ်ႉ ၼႂ်းဢိူင်ႇၼႃးပွႆးၼႆၶႃႈ။ ၼႆႉလုၵ်ႉတီႈၸုမ်းၶၢဝ်ႇတႆးလွတ်ႈလႅဝ်း တၢင်ႇဝႆႉၶႃႈၼႃႇ။ မိူဝ်ႈဝၼ်းထီႉ 22 မၢတ်ႉၶျ် လိူၼ် 2025 လိူၼ်မၢတ်ႉၶျ် ပီ 2025 ယၢမ်းဝၢႆးဝၼ်း 3 မူင်း ၸုမ်းသိုၵ်းမၢၼ်ႈ ဢဝ်ႁႅင်းသိုၵ်း တႃႇၵႃးႁူၵ်းလမ်း ၵႃးသိုၵ်းႁူၵ်းလေႃႉ ၶဝ်ႈၵႂႃႇသွၵ်ႈတဝ် ႁႃတီႉၺွပ်း ၵူၼ်းၸိူဝ်းႁဵတ်းၵၢၼ်ၸႃးၽႅၼ်ႉ ၸွမ်းၸိူဝ်းၼွင်ဢွမ် ၽၢႆႇဢွၵ်ႇၼမ်ႉႁူး ၽြႃးထမ်ႈ ဢိူင်ႇၼႃးပွႆး ၸႄႈဝဵင်းၼမ်ႉၸၢင် လႄႈ တီႉၺွပ်းလႆႈ ၸုမ်းၸႃးၽႅၼ်ႉ 20 ၵေႃႉၼႆၶႃႈၼႃႇ။ ၸုမ်းၸႃးၽႅၼ်ႉ ၵမ်ႈၽွင်ႈၼႆႉ ၵူၼ်းၼႂ်းပိုၼ်ႉတီႈၵေႃႈ လၢတ်ႈဝႃႈ ၵမ်ႈၽွင်ႈၵေႃႈ ပၢႆႈလွတ်ႈ ဢၼ်ဢမ်ႇပၢႆႈလွတ်ႈၵေႃႈ ၺႃးၺွပ်းၵႂႃႇၼႆၶႃႈၼႃႇ။ ၽႂ် သိုၵ်းမၢၼ်ႈပၼ်ၶၢဝ်ႇဝႆႉဝႃႈ ၽႂ်လႆႈၺွပ်းလႆႈ ၵူၼ်းႁဵတ်းၵၢၼ်ၸႃးၽႅၼ်ႉ ၼိုင်ႈၵေႃႉလႂ် တေပၼ်သူးငိုၼ်း 30 သႅၼ်ၼႆၶႃႈၼႃႇ။ ၶူဝ်းၶွင် ဢၼ်ႁဵတ်းၵၢၼ်ၸႃးၽႅၼ်ႉၵေႃႈ ၶဝ်သိမ်းလႆႈယူႇ ၵူၺ်းၵႃႈဝႃႈ ဢမ်ႇပႆႇလႆႈႁူႉ ႁူဝ်ယွႆႈမၼ်းၼႆၶႃႈၼႃႇ။ သိုၵ်းမၢၼ်ႈလမ်းၺွပ်း ၵူၼ်းႁဵတ်းၵၢၼ်ၸႃးၽႅၼ်ႉ ၼႂ်းဝဵင်းၼမ်ႉၸၢင်ၼႆၶႃႈၼႃႇ ဢိူင်ႇၼႃးပွႆးၼႆၶႃႈ။ ၼႆႉၵေႃႈ ထႅင်ႈႁူဝ်ၼိုင်ႈ။ ဢူဝ်ႈ ၼမ်ၵႃႈၶႃႈၼေႃႈ ၶၢဝ်းယၢမ်းၵေႃႈႁိုင်ၼႃႇ ဢိၼ်ႇထႃႇၼႅတ်ႉၶႃႈၵေႃႈဢမ်ႇလီ တႃႇတေတၢင်ႇၶိုင်ႈဝႃႈ မၼ်းလႆႈၸႂ်ႉၶၢဝ်းယၢမ်းၼမ်ၼႃႇလႄႈ ယွၼ်ႉၼၼ်လႄႈ ၶႃႈၵေႃႈလႆႈတတ်းၵႂၢမ်းၶႃႈဝႆးဝႆးၼႃႇ။ ၶၼ်ငိုၼ်းလႄႈၶၼ်ၶမ်းၵေႃႈ တိုၵ်ႉမိူၼ်မိူဝ်ႈၸဝ်ႉဢေႃႈၶႃႈ။ ယွၼ်ႉၼၼ် ၶႃႈဢမ်ႇလၢတ်ႈထႅင်ႈၶႃႈၼႃႇ။ ပေႃးၸိူင်ႉၼၼ်ၵေႃႈ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ ၶႃႈႁဝ်းယူႇႁိူၼ်းဢၢၼ်ႇၶၢဝ်ႇပၢၼ်ၼၢင်းၶႃႈ။ မႂ်ႇသုင်ၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်းပၼ်ဢိတ်းၶႃႈ။ ယဝ်ႉၵေႃႈ ၵူတ်းသျႄးပၢႆႉၶႃႈၼႃႇ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။